သြႃႇၵေႃႈ လူၺ်ႈတႃႉလူၺ်ႈတီႈဝႆႉၵမ်းႁႃႉ၊ တေလႆႈၶပ်းၶီႇလူတ်ႉၶၢင်ႈၼႃႈလႄႈၵမ်း။ ႁေး သြႃႇၵေႃႈ ပိုၼ်မၼ်းၵႃႈလူင်းဢီႈလူး၊ ပိုၼ်မၼ်းၵႃႈလူင်းဢီႈလူး။ ႁႄႇလူဝ်ႇ မႂ်းၸိုင်ၵႂႃႇၶီႇလူတ်ႉႁႃႉလႄႈဝႃႈ။ ႁႄႇလူဝ်ႇ ၶဝ်ႈထိုင်ၵႂၢမ်းမႂ်းလူး ၵူႈၵေႃႉဢီႈလူးၼႃႇ။ ဢႃႇ လွႆးသူၼ်းၼႃႇ။ ႁႄႇလူဝ်ႇ ပီႈၵႄႇလႃႈ သြႃႇၵေႃႈ ႁူၼူၵ်ႇ ႁူလဵၵ်ႉတႅၵ်ႇ ပီႈၵႄႇလႃႈ သြႃႇၵေႃႈ။ ႁႅင်းမႄႈတူမ်ႈၵႂႃႇၵိၼ်လူတ်ႉႁႃႉလႄႈဝႃႈ။ ႁႃးလူဝ်ႇ သတိၵႄႈပႅတ်ႈၼႃႇ။ ဢၢႆမႃႉတဵမ်တဵမ်။ ယႃႇမႃႉ မႂ်းႁူႉမႂ်းထၢမ်ႁႅင်း ႁႃးႁႃးႁႃး။ ၼႄႈ မႂ်းၸပ်းႁႃႉ။ ႁႃး။ မႂ်းၸပ်းယႃႇမႃႉ။ ဢမ်ႇၸပ်း ၵဝ်ၸွႆးဢိူဝ်ႈ။ ႁႃးႁႃးႁႃး။ ၽႅၼ်ႇလႅဝ်း။ ယၢမ်ႈၽႅၼ်ႇယဝ်ႉ ပေႃးႁဝ်းယွၼ်း။ ယွၼ်းႁႂ်ႈၽႅၼ်ႇ။ ဢမ်ႇၸႂ်ႈ ယွၼ်းသုတ်းၸွမ်း။ ႁႃး။ မႅၼ်ႈၽႂ်။ ၸွၵ်ႇၵႃႈ။ မၼ်း လႃႇပၢၼ်ႇ။ မႄႈလႄႈ ၵေႃႈလႆႈပၼ်ႇပၼ်ႇမႃးမိူင်းၼႆႉၼႆႉဢိူဝ်ႈ။ ပၼ်ႇပၼ်ႇမႃးမိူင်းၼႆႉဢႃႈ။ ပၼ်ႇပၼ်ႇမႃးမိူင်းၼႆႉ။ မႄႈ မႄႈၽႂ်။ ၸွၵ်ႇၵႃႈဢိူဝ်ႈ။ ဢၼ်ၸႂ်ၸိုဝ်ႈၵဝ်ၼႃႇ ၸွၵ်ႇၵႃႈ။ မႃးပျေႃႇပဵၼ်ၵၼ်ဢိူဝ်ႈ။ ၼႄႈသၢဝ် လူင်းမႃးၵမ်းလူး ယွၼ်းၸႂ်ယူႇသႃႇၵေႃႈ။ ဢူဝ်း ၸႅတ်ႈမႃး 3 လႃႇၼေႃႈ ယုမ်ႇမူတ်းယဝ်ႉဝႃႈ ၵိုတ်းၶီႈဢိူဝ်ႈ တူတ်ႇၼႄႇ။ ႁူဝ်ၼႃႈ ယုမ်ႇမူတ်းယဝ်ႉ ၵိုတ်းၶီႈ တွင်းၼႆႉတူတ်ႇ။ မႂ်းယွင်ႇဢႃႈ မႂ်းၸႂ်ႉၵေႃႈတူတ်ႇ မႂ်းႁၼ်လႆႈၵေႃႉလဵၼ်ႈမႃးႁႃႉ။ လူင်းမႃး လူင်းမႃးၵႃႈလၢင်းၼႃႈ။ ႁႃး။ လူင်းမႃး။ ၸွင်ႇမႂ်းႁူႉလူတ်ႉဢီႈသင်။ လူတ်ႉပဵၼ်ႇသပွတ်ႉၼၼ်ႉ။ တီႈပိုတ်ႇတီႈလႂ်။ ၶႃႈၼႆႉၵေႃႈ ဢမ်ႇပိုတ်ႇထႅင်ႈ။ မဵဝ်းၼႆႉ မႂ်းတႆးမိူင်းၼၢႆးၼႆႉ မၼ်းၶိုၼ်ႈယႂ်ႇ။ လူင်းမႃး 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 လူင်းမႃး။ อะไรเนี่ย။